ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ။ ဢူၺ်းၵေႃႉဢူၺ်းသဵဝ်ႇၶဝ်ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးၽူပ်ႉၺႃးၶႃႈႁဝ်းထႅင်ႈမိူၼ်ၵဝ်ႇၼႆႉၶႃႈၼေႃႈ။ SAI SKL Video Channel ၼႆႉၶႃႈၼေႃႈ၊ ယူႇထုပ်ႉၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈႁဝ်းတေမီးၶိူင်ႈမႃးသႂ်ႇလိၵ်ႈတႆးၼႄပီႈၼွင်ႉၶဝ်ထႅင်ႈၶိူင်ႈၼိုင်ႈၼႆႉၶႃႈၼေႃႈ။ တွၼ်ႈတႃႇတေပဵၼ်ၽွၼ်းလီ တွၼ်ႈတႃႇပီႈၼွင်ႉၶဝ် ၸိူဝ်းတေၸႂ်ႉလုၼ်ႈၼႆႉယူႇၼႆႉၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈ တေပဵၼ် Vivo ၼႆႉၶႃႈၼေႃႈ။ ဢၼ်ၼႆႉၶႃႈ တေပဵၼ် Vivo V11i ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေၶဝ်ႈၵႂႃႇတူၺ်းၼႆႉၶႃႈၼေႃႈ။ တီႈၼႆႈၼႆႉၶႃႈၼေႃႈ တင်ႈၶႃႈ เพิ่มเติม မႃးတီႈ เกี่ยวกับโทรศัพท์ ၼႆႉၶႃႈၼေႃႈ၊ About Phone ၼႆႉၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈ တေပဵၼ် Vivo 1806 ၼႆႉၶႃႈၼေႃႈ။ Android version ၼႆႉၶႃႈၼေႃႈ 8.1.0 ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တူဝ်တေပဵၼ်တူဝ်တီႈမီး RAM 4 ၼႆႉၶႃႈၼေႃႈ၊ ROM 128 ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶိူင်ႈတီႈ ၵႃႈၶၼ် ဢမ်ႇပေႃးသုင်ၼႆႉၶႃႈၼေႃႈ၊ ၵၢင်ၵၢင်ၼႆႉၶႃႈၼေႃႈ၊ ထုၵ်ႇၵေႃႈဢမ်ႇဝႃႈ ၵႃႈၵေႃႈဢမ်ႇဝႃႈၼႆႉၶႃႈၼေႃႈ။ RAM 4 ၼႆႉၶႃႈၼေႃႈ၊ ROM 128 ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လဵၼ်ႈၵဵမ်း ROV PUBG လႆႈငၢႆႈငၢႆႈၼႆႉၶႃႈၼေႃႈ၊ ဢမ်ႇမီးလွင်ႈယၢပ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ၸိူဝ်ႉၽႂ် သႂ်ႇလိၵ်ႈတႆး ဢမ်ႇပႆႇလႆႈၼႆႉၶႃႈၼေႃႈ၊ ယဝ်ႉၵေႃႈ တေၸႂ်ႉ ၶႅပ်းႁႃႉ တေၸႂ်ႉၾူၼ်း မေႃႇတႄႇဢၼ်ၼႆႉမိူၼ်ၵၼ်ၼႆၵေႃႈ ၸၢမ်းသႂ်ႇတူၺ်းၸွမ်းၵၼ်လႆႈၼႆႉၶႃႈၼေႃႈ။ ဢၼ်ၼႆႉ ယွၼ်ႉပိူဝ်ႈဢမ်ႇပႆႇလႆႈသႂ်ႇလႆႈၼႆႉၶႃႈၼေႃႈ။ ၶႃႈႁဝ်းတေၵႂႃႇၸၢမ်းတူၺ်းၼႄပီႈၼွင်ႉၶဝ် ၼႂ်းယူႇထုပ်ႉၼႆႉၶႃႈၼေႃႈ။ ၶႃႈႁဝ်းတေၶဝ်ႈၵႂႃႇတီႈ SAI SKL Video ၼႆႉၶႃႈၼေႃႈ။ တီႈၼႆႈၼႆႉ တေပဵၼ်ၶျႅၼ်ႇၼႄႇယူႇထုပ်ႉၶွင်ၶႃႈႁဝ်းၼႆႉၶႃႈၼေႃႈ။ တေဢဝ်လိၵ်ႈတႆး ယူႇၼီႇၶူတ်ႉ ၶိုၼ်ႈဝႆႉလွၼ်ႉလွၼ်ႉၼႆႉၶႃႈၼေႃႈ။ တူၺ်းတီႈၼႆႈၼႆႉၶႃႈၼေႃႈ။ ၵူၺ်းၵႃႈ ဢၼ်ဢမ်ႇပႆႇလႆႈသေတူဝ်ၼႆႉၶႃႈၼေႃႈ၊ တီႈတႅမ်ႈဝႆႉၸိူဝ်းၼႆႉၶႃႈၼေႃႈ။ ၼင်ႇႁိုဝ်မၼ်းတေဢၢၼ်ႇလႆႈတႅမ်ႈလႆႈၼၼ်ႉၼႆႉၶႃႈၼေႃႈ၊ ၶႃႈၵေႃႈမႃးသႂ်ႇၸၢမ်းတူၺ်းၵၼ်ၼႆႉၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ၶႃႈၵေႃႈတေၵႂႃႇတီႈ Play Store ၵူၺ်းၶႃႈၼေႃႈ။ ဢေႃႈၶႃႈ ၸၢမ်းတူၺ်းလၢႆးၼႆႉၵွၼ်ႇၼႆႉၶႃႈၼေႃႈ။ လၢႆးၼႆႉတေငၢႆႈသေပိူၼ်ႈသုတ်းၼႆႉၶႃႈၼေႃႈ။ ဢေႃႈၶႃႈ မႃးတီႈ Set Font ၼႆႉၶႃႈၼေႃႈ။ တဵၵ်းၶဝ်ႈၵႂႃႇတီႈ Set Font ၼႆႉၶႃႈၼေႃႈ။ ႁဝ်းၶႃႈၵေႃႈ လူတ်ႇၸၼ်ဢဝ်ၾွၼ်ႉမၼ်းမႃးၸၢမ်းတူၺ်းၵွၼ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ဢၼ်ပိုတ်ႇမႃးယဝ်ႉတူဝ်ႈလီငၢမ်းၼႆႉၶႃႈၼေႃႈ။ ႁဝ်းၶႃႈၵေႃႈပိုတ်ႇၼႆႉၶႃႈၼေႃႈ။ တွၼ်ႈတႃႇ Vivo V11 ၼႆႉၶႃႈၼေႃႈ။ တေလႆႈဢမ်ႇလႆႈ ႁဝ်းၶႃႈၵေႃႈၸၢမ်းတူၺ်းၵၼ်ၵွၼ်ႇၼႆႉၶႃႈၼေႃႈ။ ပေႃးဝႃႈပီႈၼွင်ႉၶဝ် ၶဝ်ႈမႃးတီႈၼႂ်း Set Font တီႈၼႆႈယဝ်ႉၼႆႉၶႃႈၼေႃႈ၊ ဢမ်ႇလူဝ်ႇၵႂႃႇတၢင်းလႂ်ၼႆႉၶႃႈၼေႃႈ၊ မႃးတဵၵ်းတီႈသၢမ်ၸိင်ႇတၢင်းၼိူဝ်ၼႆႉၶႃႈၼေႃႈ၊ မႆႉသၢမ်ၶိတ်ႇၼႆႉၶႃႈၼေႃႈ။ တဵၵ်းတီႈၼႆႈၼႆႉၶႃႈ။ ယဝ်ႉၵေႃႈၶဝ်ႈမႃးတီႈဝႃႈ သျၢၼ်းၼႆႉၶႃႈၼေႃႈ၊ တီႈဝႃႈတီႈၼႆႈၶႃႈၼေႃႈ၊ သျၢၼ်းၼႆႉၶႃႈၼေႃႈ။ တီႈၼႆႈၼႆႉ ပီႈၼွင်ႉၶဝ်ၵေႃႈမႃးလိူၵ်ႈဢဝ် လိၵ်ႈတႆးသေဢၼ်ဢၼ်ၼႆႉၶႃႈၼေႃႈ၊ တီႈဢၼ်ပီႈၼွင်ႉၶဝ်ၵျိူၵ်ႈၸႂ်ၼၼ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေလိူၵ်ႈဢၼ်လႂ်လီၼႆႉၶႃႈၼေႃႈ။ လိူၵ်ႈပၢင်လူင်ၵေႃႈလႆႈၼႆႉၶႃႈၼေႃႈ၊ ၶမ်းၸိင်ၼႆႉၶႃႈၼေႃႈ၊ ယဝ်ႉၵေႃႈ ၼမ်ႉၶူင်းၼႆႉၶႃႈၼေႃႈ။ ၶႃႈႁဝ်းတေလိူၵ်ႈၼမ်ႉၶူင်း သမၢတ်ႉ 2 ၼႆႉ ၸၢမ်းတူၺ်းၼႆႉၶႃႈၼေႃႈ။ ပေႃးဢမ်ႇလႆႈၵေႃႈ ႁဝ်းၶႃႈလၢႆႈတၢင်းဢၼ်တူၺ်းၵေႃႈလႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် မီးၸူဝ်ႇၺႃႇဢိတ်းၼိုင်ႈၼႆႉၶႃႈၼေႃႈ၊ ၶူဝ်းသၼႃးၶဝ်ႈၼႆႉၶႃႈၼေႃႈ။ ဢႅပ်ႉမၼ်းပဵၼ်ဢႅပ်ႉၾရီးၼႆႉၶႃႈၼေႃႈ။ ပေႃးမႃးတီႈၼႆႈ ႁဝ်းၶႃႈၵေႃႈၶၢမ်ႈၸူဝ်ႇၺႃႇၶူဝ်းသၼႃးမၼ်းသေယဝ်ႉၼႆႉၶႃႈၼေႃႈ၊ မႃးလူတ်ႇတီႈ တၢဝ်းလူတ်ႇၼႆႉၶႃႈၼေႃႈ။ တီႈၼႆႈၶႃႈ လူတ်ႇၾွၼ်ႉၼႆႉၶႃႈၼေႃႈ။ ပေႃးၶိုၼ်ႈမႃးထႅင်ႈၵမ်းၵေႃႈ ပိၵ်ႉလူင်းၵႂႃႇၼႆႉၶႃႈၼေႃႈ၊ ပိၵ်ႉၼႆႉၶႃႈၼေႃႈ။ ယဝ်ႉၵေႃႈမႃးတီႈၼႆႈဝႃႈ သႅတ်ႉ တီႈၼႆႈၼႆႉၶႃႈၼေႃႈ။ ႁဝ်းၶႃႈၵေႃႈတဵၵ်း သႅတ်ႉ တီႈၼႆႈၼႆႉၶႃႈၼေႃႈ။ ပေႃးမႃးတီႈ သႅတ်ႉ ၼႆႉ မၼ်းတေႁႂ်ႈႁဝ်းၶႃႈလိူၵ်ႈဝႃႈ တီႈဝႃႈ သႅတ်ႉ တွၼ်ႈတႃႇၾူၼ်း သႅမ်ႇသုင်း ဢမ်ႇၼၼ်ၵေႃႈ သျၢဝ်းမီႇ ၼႆႉၶႃႈၼေႃႈ၊ ယဝ်ႉၵေႃႈ ႁူဝ်ႇဝေႇ ၼႆႉၶႃႈ၊ ဝီႇဝူဝ်ႇ ၼႆႉၶႃႈ၊ ဢွပ်ႉပူဝ်ႇ ရီးယႄးမီး ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈတဵၵ်းတီႈ ဝီႇဝူဝ်ႇ ၼႆႉၶႃႈၼေႃႈ၊ ယွၼ်ႉပိူဝ်ႈဝႃႈ ၾူၼ်းႁဝ်းၶႃႈၼၼ်ႉ တေပဵၼ် ဝီႇဝူဝ်ႇ ၼႆႉၶႃႈၼေႃႈ။ ဢေႃႈၶႃႈ မႃးတဵၵ်းတီႈၼႆႈၼႆႉၶႃႈၼေႃႈ။ ပေႃးမႃးတီႈၼႆႈၼႆႉၵေႃႈ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈ แบบอักษร တီႈၼႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ဢၵ်ႉသွၼ် တီႈဢၼ်မီးယူႇတီႈၼႂ်းၶိူင်ႈ လွၼ်ႉလွၼ်ႉၼႆႉၶႃႈၼေႃႈ။ ႁဝ်းၶႃႈမႃးတူၺ်းတီႈ ၽၢႆႇၼႂ်းၶိူင်ႈ တီႈဢၼ်ႁဝ်းၶႃႈတင်ႈၶဝ်ႈၵႂႃႇမိူဝ်ႈၵီႈၼၼ်ႉၼႆႉၶႃႈၼေႃႈ။ ၽၢႆႇၼႂ်းၶိူင်ႈၼႆႉၶႃႈၼေႃႈ။ ယဝ်ႉၵေႃႈ ထိမ်းၽၢႆႇၼႂ်းၶိူင်ႈ တူဝ် แบบอักษร တီႈၼႆႈၶႃႈၼေႃႈ။ တီႈၶႃႈႁဝ်းသႂ်ႇၶဝ်ႈၵႂႃႇမိူဝ်ႈၵီႈၼၼ်ႉၼႆႉၶႃႈၼေႃႈ၊ ဢမ်ႇပႆႇမႃးၼႆႉၶႃႈၼေႃႈ။ ပႂ်ႉၵမ်းၼိုင်ႈၼႆႉၶႃႈၼေႃႈ။ ပိၵ်ႉၵွၼ်ႇၼႆႉၶႃႈၼေႃႈ။ ၵေႃႈၸၢမ်းသႅတ်ႉ ၸၢမ်းတူၺ်းထႅင်ႈၵမ်းၼိုင်ႈၼႆႉၶႃႈၼေႃႈ။ သႅတ်ႉ ၵေႃႈၶဝ်ႈမႃးတီႈၼႆႈၼႆႉၶႃႈၼေႃႈ။ ၶဝ်ႈမႃးတူၺ်းတီႈတိူၵ်ႈတီႈၵဝ်ႇၼႆႉၼႆႉၶႃႈၼေႃႈ။ ဢမ်ႇပႆႇမႃးၼႆႉၶႃႈၼေႃႈ။ ဢၼ်ၼႆႉ ၸူဝ်ႇၺႃႇမၼ်းၶဝ်ႈၼမ်ၼႃႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်တၢင်းသုတ်း မိူဝ်ႈလဵဝ် ႁဝ်းၶႃႈၵေႃႈ သႂ်ႇၵႂႃႇယဝ်ႉၼႆၶႃႈၼေႃႈ။ ၵူၺ်းၵႃႈ ၾွၼ်ႉမၼ်း ဢမ်ႇပႆႇမႃးၼႆၶႃႈၼေႃႈ။ ႁဵတ်းသင် ဢမ်ႇပႆႇလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈ ပေႃးဝႃႈတင်ႈယဝ်ႉ ႁဝ်းၶႃႈၵေႃႈ ၸၢမ်း ရီႇသတၢတ်ႉၶိူင်ႈတူၺ်းၵမ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေတဵၵ်းသေ ရီႇသတၢတ်ႉၶိူင်ႈၼႆၶႃႈၼေႃႈ။ ရီႇသတၢတ်ႉၶိူင်ႈယဝ်ႉ ႁဝ်းၶႃႈၶိုၼ်းၵႂႃႇတူၺ်းတီႈ ၼႂ်းၾွၼ်ႉၼႆၶႃႈၼေႃႈ။ တႃႇတေတင်ႈၾွၼ်ႉၼၼ်ႉၼႆၶႃႈၼေႃႈ။ ၸွင်ႇမၼ်းပႃးၶိုၼ်ႈမႃးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးၶႃႈသႂ်ႇမၢင်ပွၵ်ႈ မၼ်းတေဢမ်ႇၶိုၼ်ႈမႃးၵမ်းလဵဝ်ၼႆၶႃႈၼေႃႈ။ တေလႆႈရီႇသတၢတ်ႉၶိူင်ႈပၼ်ၼိုင်ႈၵမ်းၼႆၶႃႈၼေႃႈ။ ပေႃးႁဝ်းၶႃႈတေပႂ်ႉၼႆၵေႃႈ ဢၢပ်ႈတေလႆႈယူႇၼႆၶႃႈၼေႃႈ။ ၵူၺ်းၵႃႈ လဵၼ်ႈၵႂႃႇလဵၼ်ႈမႃးသေ တေၸႂ်ႉၶၢဝ်းယၢမ်းႁိုင်ၼႆၶႃႈၼေႃႈ။ ပေႃးႁဝ်းၶႃႈရီႇသတၢတ်ႉၼႆၵေႃႈ မၼ်းၵေႃႈတေၶိုၼ်းမႄးတင်ႈ ၶိူင်ႈမၼ်းတင်းသဵင်ႈတင်းမူတ်းၼႆလႄႈ ပေႃးဝႃႈႁဝ်းၶႃႈဢၼ်သႂ်ႇဝႆႉၼၼ်ႉၼႆၶႃႈၼေႃႈ လႆႈၶဝ်ႈၵႂႃႇယဝ်ႉၼႆၵေႃႈ မၼ်းၵေႃႈတေ ဢွၵ်ႇမႃးပၼ်ၵမ်းလဵဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်ႈမႃးတီႈ ထိမ်းတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ မႃးတူၺ်းတီႈ ပႅပ်ႇဢၵ်ႉသွၼ် ဢၼ်ၼႆႉတေပဵၼ် ဢၵ်ႉသွၼ်တူဝ်လိၵ်ႈတီႈမီးယူႇတီႈၼႂ်းၶိူင်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈမႃးတီႈမၢႆ ၽၢႆႇၼႂ်းၶိူင်ႈၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈပႅပ်ႇဢၵ်ႉသွၼ်တီႈၼႆႈၼႆၶႃႈ။ ဢၼ်ၼႆႉၶႃႈၼေႃႈ ၵေႃႈတေမီး KSS Smart 2 ၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈၶဝ်ႈမႃးယဝ်ႉၼႆၶႃႈၼေႃႈ။ တီႈၼႆႈၶႃႈၼေႃႈ Smart 2 တီႈၶႃႈလူင်းမႃးၵႆႈၼၼ်ႉၼႆၶႃႈၼေႃႈ။ ပေႃးႁဝ်းၶႃႈ ရီႇသတၢတ်ႉၶိူင်ႈၼႆ မၼ်းတေမႃးၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းၶဝ်ႈၵႂႃႇတီႈၼႆႈသေ ယဝ်ႉၵေႃႈ တဵၵ်းတီႈဝႃႈ ပပ်ႉၶျႆႉ ဢမ်ႇၼၼ်ၵေႃႈ ဢႅပ်ႉပလၢႆးၼႆ တီႈၼႆႈၶႃႈၼေႃႈ။ တဵၵ်းတီႈၼႆႈၼႆၶႃႈၼေႃႈ။ ၵေႃႈ ပဵၼ်ဢၼ်သႂ်ႇလိၵ်ႈတႆးၼႆၶႃႈၼေႃႈ။ KS Smart 2 ၼႆႉၼႆၶႃႈၼေႃႈ။ ၸၢမ်းတူၺ်းဢဝ်ၼႆၶႃႈၼေႃႈ။ ဢၢၼ်ႇလႆႈ ဢမ်ႇဢၢၼ်ႇလႆႈၵေႃႈ ပိုတ်ႇတူၺ်းၼႂ်း ယူႇထုပ်ႉ တီႈၶႃႈတႅမ်ႈဝႆႉၼၼ်ႉၼႆၶႃႈၼေႃႈ။ ၶႃႈတေၵႂႃႇတူၺ်းၼႆၶႃႈၼေႃႈ။ ပေႃးဝႃႈဢၢၼ်ႇလႆႈၵေႃႈ တေဢၢၼ်ႇလႆႈ၊ ပေႃးဢမ်ႇဢၢၼ်ႇလႆႈ ႁဝ်းၶႃႈၵေႃႈ ၵႂႃႇပိၼ်ႇ ၵႂႃႇလၢႆႈၾွၼ်ႉမၼ်းထႅင်ႈၵေႃႈလႆႈယူႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ၶႃႈႁဝ်းၸႂ်ႉလိၵ်ႈတႆးပဵၼ် ဢၼ်လႂ်ၶႃႈ ပဵၼ် ဝႅပ်ႉပရူဝ်ႇ ၼႆၶႃႈၼေႃႈ။ ဢၼ်ၼႆႉ ဢဝ်မႃးဢၢၼ်ႇတီႈၼႆႈ ဢမ်ႇလႆႈၼႆၶႃႈၼေႃႈ။ တူဝ်လိၵ်ႈမၼ်းတေပဵၼ် တူင်ႇပဵၼ်တူင်ႇၶႆႇပႃဝႆႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၸႂ်ႉတူဝ်ၼႆႉ ဢမ်ႇလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးၸိူင်ႉၼၼ်ၼႆ ၶႃႈၵေႃႈတေတဵၵ်းတီႈ ၶႃႈတေၵႂႃႇၸၼ်ဢဝ်ၾွၼ်ႉတီႈပဵၼ် ဢမ်ႇပဵၼ်သင်ၼႆၶႃႈၼေႃႈ။ ပေႃးပီႈၼွင်ႉၶဝ်ၸႂ်ႉ သေဢၼ်ဢၼ်ၼႆၶႃႈၼေႃႈ မၼ်းဢမ်ႇလႆႈၼႆၵေႃႈ လၢႆႈၾွၼ်ႉမၼ်းၸၢမ်းတူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေတဵၵ်းၵႂႃႇတီႈဝႃႈ သျၢၼ်းၼႆ မိူၼ်ၵဝ်ႇၵူၺ်းၼႆၶႃႈၼေႃႈ။ ၶႃႈတေၵႂႃႇလိူၵ်ႈၾွၼ်ႉတီႈ မိူဝ်ႈၵႆႈၼႆႉ ၶႃႈလိူၵ်ႈ KSS ၼႆၶႃႈၼေႃႈ။ ဢၼ်ၼၼ်ႉ ဢၼ်ၼႆႉၶႃႈၼေႃႈ ၼမ်ႉၶူင်း သမၢတ်ႉ 2 တီႈၼႆႈ ဢမ်ႇလႆႈၼႆၶႃႈၼေႃႈ။ ဢဝ်ၼမ်ႉၶူင်း ဝႅပ်ႉပရူဝ်ႇ ၼႆၶႃႈၼေႃႈ။ ၶႃႈဢဝ် ၼမ်ႉတဵင်းၵေႃႈလႆႈၼႆၶႃႈၼေႃႈ။ ၼမ်ႉတဵင်းၵေႃႈလႆႈ ဢၼ်လႂ်ၵေႃႈလႆႈၼႆၶႃႈ။ ၶႃႈတေၸၢမ်းတူၺ်း ၼမ်ႉတဵင်း ဢမ်ႇၼၼ်ၵေႃႈ ၵမ်ႈၽွင်ႈၵေႃႈ ဢဝ်ၼမ်ႉၶူင်း ဝႅပ်ႉပရူဝ်ႇ ၼႆၶႃႈၼေႃႈ ၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉ ၶႃႈတေၸၢမ်းတူၺ်းတီႈ ၼမ်ႉတဵင်း 2017 ၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸူဝ်ႇၺႃႇၶဝ်ႈၼႆၶႃႈၼေႃႈ။ တဵၵ်းတီႈၼမ်ႉတဵင်း 2017 ၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းလူတ်ႇၼႆၶႃႈၼေႃႈ။ ယဝ်ႉၵေႃႈ ပေႃးလူတ်ႇယဝ်ႉၼႆၵေႃႈ ႁဝ်းၶႃႈၵေႃႈ မႃးတဵၵ်းတီႈ သႅတ်ႉ တီႈၼႆႈၼႆၶႃႈၼေႃႈ။ ပေႃးၶူဝ်းသၼႃးမၼ်း ၸူဝ်ႇၺႃႇၶိုၼ်ႈမႃးၼႆၵေႃႈ တဵၵ်းၶၢမ်ႈၵႂႃႇသေၼႆၶႃႈၼေႃႈ။ ဢၼ်ၼႆႉၶႃႈ ပေႃးၶိုၼ်ႈမႃးတီႈၼႆႈၼႆၶႃႈ ႁဝ်းၶႃႈၵေႃႈ မႃးတဵၵ်းပၼ်တီႈ ဝီႇဝူဝ်ႇ ၼႆ မိူၼ်ၵဝ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶဝ်ႈၵႂႃႇတီႈၽၢႆႇၼႂ်းၶိူင်ႈၼႆၶႃႈၼေႃႈ။ ယဝ်ႉၵေႃႈ တီႈၶႅပ်းႁၢင်ႈၵူၼ်းၼႆႉၼႆၶႃႈၼေႃႈ။ တီႈတဵၵ်းတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ မႃးတီႈ တူဝ်ထီႇၼႆၶႃႈၼေႃႈ။ ဢၼ်ၼႆႉၶႃႈ ၼမ်ႉတဵင်း 2017 ၼႆၶႃႈၼေႃႈ။ ၶိုၼ်ႈမႃးယဝ်ႉၼႆၶႃႈၼေႃႈ။ ၶႃႈၵေႃႈ တေလိူၵ်ႈၼမ်ႉတဵင်း 2017 ၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈ ပပ်ႉၶျႆႉၼႆၶႃႈၼေႃႈ။ တီႈၼႆႈၶႃႈ ၵမ်ႈၽွင်ႈ တေသႂ်ႇတူၺ်း ၸၢမ်းတူၺ်း ပွၵ်ႈသွင်ပွၵ်ႈသေ ဢၼ်သွင်ဢၼ်သေ ဢမ်ႇလႆႈၼႆၶႃႈၼေႃႈ။ တေပွင်ႇၵၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၢင်ဢၼ်မၼ်းၵေႃႈ တေဢမ်ႇထုၵ်ႇၵပ်း ဝႃႇသျၼ်ႇ ဢႅၼ်ႇတရွႆႉ ၶွင်ၶိူင်ႈႁဝ်းၼႆၶႃႈၼေႃႈ။ ပေႃးၸိူင်ႉၼၼ် ႁဝ်းၶႃႈၵေႃႈ ၸၢမ်းတူၺ်းလၢႆလၢႆဢၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းလႆႈသႂ်ႇပဵၼ် ၼမ်ႉတဵင်း 2017 ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉပဵၼ်ဢၼ်ၸႂ်ႉလႆႈလီငၢမ်းၼႆၶႃႈၼေႃႈ။ ဢၢၼ်ႇလႆႈၵမ်းလဵဝ်ၼႆၶႃႈၼေႃႈ။ ဢေႃႈၶႃႈ ၼႆၶႃႈၼေႃႈ။ ဢၢၼ်ႇလႆႈၵူႈတူဝ်ၼႆၶႃႈၼေႃႈ။ ဢမ်ႇမီးၽိတ်းပိူင်ႈၼႆၶႃႈၼေႃႈ။ ဢေႃႈၶႃႈ တႅမ်ႈလႆႈငၢႆႈငၢႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸႂ်ႉၼမ်ႉတဵင်း 2017 လႆႈၼႆၶႃႈၼေႃႈ။ ယဝ်ႉၵေႃႈ တွၼ်ႈတႃႇၶီးပွတ်ႉၵေႃႈ ၶီးပွတ်ႉ တႅမ်ႈဝႃႈ တႆးၶီးပွတ်ႉၼႆ ၸၢမ်းတူၺ်းၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၶႃႈ တေမီးပၢင်လူင်ၼႆၶႃႈၼေႃႈ။ တေမီး ၶေႇၶီးပွတ်ႉၼႆၶႃႈၼေႃႈ။ ယဝ်ႉၵေႃႈ တေမီး ၶီးပွတ်ႉတႆးၵေႃႈ တေမီးလၢႆဢၼ်ယူႇၼႆၶႃႈၼေႃႈ။ ဢဝ် တေမီးလၢႆဢၼ်ၼႆၶႃႈၼေႃႈ။ ၶႃႈၵေႃႈ တေတဵၵ်းပၢင်လူင်ၼႆၼႆႉ ပီႈၼွင်ႉၶဝ်ၼႆၶႃႈၼေႃႈ။ ပၢင်လူင်ၶႃႈ တဵၵ်းတိတ်းတင်ႈတီႈၼႆႈၶႃႈၼေႃႈ။ တဵၵ်းတီႈၼႆႈၼႆၶႃႈ။ ပေႃးၶႂ်ႈလႆႈၾွၼ်ႉႁၢင်ႈလီ ဢမ်ႇၼၼ်ၸိူင်ႉႁိုဝ်ၵေႃႈ ပီႈၼွင်ႉၶဝ်ၵေႃႈ ၸၢမ်းတူၺ်း ၸၢမ်းၸၼ်ဢဝ်တူၺ်းၼႆၶႃႈၼေႃႈ။ ၾွၼ်ႉတီႈဢၼ်မီးၼႂ်း သႅတ်ႉၾွၼ်ႉၼၼ်ႉလႄႈ တင်းၼမ်တင်းလၢႆၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေတွၼ်ႈတႃႇတႅတ်ႈတႅမ်ႈၼႆၶႃႈၼေႃႈ။ ၵေႃႈၸၼ်ဢဝ်တီႈ ပၢင်လူင်ၶီးပွတ်ႉ ဢမ်ႇၼၼ်ၵေႃႈ ၶေႇၶီးပွတ်ႉလႆႈၼႆၶႃႈၼေႃႈ။ ၶႃႈၵေႃႈတေမႃးပိုတ်ႇတီႈၼႆႈၼႆၶႃႈၼေႃႈ။ မႃးပိုတ်ႇတီႈၼႂ်း Enable Keyboard ႁဝ်းၶႃႈၵေႃႈမႃးပိုတ်ႇတီႈပၢင်လူင်ၶီးပွတ်ႉၼႆႉ မႃးပိုတ်ႇႁႂ်ႈမၼ်းၶဵဝ်ဝႆႉၼႆၶႃႈၼေႃႈ။ ဢေႃႈၶႃႈ တူၵ်းလူင်းၼႆၶႃႈၼေႃႈ။ ဢၼ်ၼႆႉတေပဵၼ် Enable Keyboard တီႈၼႆႈၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ Input Language ၼႆၶႃႈၼေႃႈ။ ၽႃႇသႃႇတီႈႁဝ်းၶႃႈတေၸႂ်ႉၼၼ်ႉ မီးသင်လၢႆလၢႆၼႆၵေႃႈ ႁဝ်းၶႃႈၵေႃႈတေတဵၵ်းတီႈၼႆႈၼႆၵေႃႈ မီးဢင်းၵိတ်ႉၼႆၶႃႈၼေႃႈ။ မီးထႆးၼႆၶႃႈၼေႃႈ၊ မီးပၢင်လူင် သျၢၼ်း ယူႇၼီႇၶူတ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵႃႈၼႆႉၼႆၶႃႈၼေႃႈ။ ၵေႃႈ ဢူဝ်ႇၶေႇ ၶိုၼ်းဢွၵ်ႇၵႂႃႇၼႆၶႃႈၼေႃႈ။ ယဝ်ႉၵေႃႈ select input method ၼႃႇ set input method ၼႆၶႃႈၼေႃႈ။ တီႈၼႆႈၶႃႈၼေႃႈ၊ တဵၵ်းၶဝ်ႈတီႈၼႆႈၼႆၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ တဵၵ်းတီႈပၢင်လူင်ၶီးပွတ်ႉၼႆၶႃႈ။ ဢၼ်ၼႆႉမၼ်းတေပဵၼ် ထၢတ်ႉပႅတ်ႉ ၼႆၶႃႈၼေႃႈ။ ဢၼ်ပဵၼ်ၶီးပွတ်ႉတီႈတိတ်းမႃးၼႂ်းၶိူင်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈ လိူၵ်ႈတီႈပၢင်လူင်ၼႆႉၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ႈၵႂႃႇတႅမ်ႈၸၢမ်းတူၺ်းလႆႈၼႆၶႃႈၼေႃႈ။ မႃးတီႈ ယူႇထုပ်ႉ ၼႆၶႃႈၼေႃႈ။ တီႈၼႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းၸၢမ်းတူၺ်းတီႈၼႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈ ပေႃးမႃးတီႈၼႆႈၼႆ ႁဝ်းၶႃႈၵေႃႈ လိူၼ်ႈသၢႆႉလိူၼ်ႈၶႂႃၼႆၶႃႈၼေႃႈ၊ ၸၢမ်းတူၺ်းၼႆၶႃႈၼေႃႈ။ တီႈၼႆႈ မိူၼ်ၸိူင်ႉၶႃႈတေတႅမ်ႈ ၸၢႆး ၼႆၶႃႈၼေႃႈ။ ၸၢႆး ၸိူင်း ၸၢႆးၸိူင်းႁၢၼ် ၼႆၶႃႈၼေႃႈ။ ၸိူင်ႉၼႆၵေႃႈ ၶိုၼ်ႈမႃးလႆႈတင်းမူတ်းၼႆၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈတေတႅမ်ႈ ႁႃၽဵင်းၵႂၢမ်းၽူႈယိင်းၼႆၶႃႈၼေႃႈ။ ၼၢင်း ဢၼ်ၼႆႉၶႃႈၼေႃႈ၊ ၼၢင်းၼုမ်ႇၶမ်းလႅင်း ၼၢင်းၶမ်းၼွင်ႉ ၼၢင်းႁွမ်ၼူၼ်း ၼွင်ႉမူၺ်ဢူး ၶိုၼ်ႈမႃးမူတ်းမူတ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ သႂ်ႇၾွၼ်ႉၼမ်ႉတဵင်း 2017 လႆႈၼႆၶႃႈၼေႃႈ။ ပေႃးၽႂ်ၶႂ်ႈၸၢမ်းတူၺ်း ၾွၼ်ႉမၢင်ဢၼ်ၼႆၵေႃႈ ၸၢမ်းတူၺ်းလႆႈၼႆၶႃႈၼေႃႈ။ မၢင်ဢၼ်ၵေႃႈ တေပဵၼ်တူဝ်လိၵ်ႈႁၢင်ႈလီ ဢၼ်ငေႃးငေႃး ၸိူဝ်းၼၼ်ႉၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇၶီးပွတ်ႉၼႆႉၵေႃႈ ၵျိူၵ်ႈၸႂ်ႉဢၼ်လႂ် တေမီး ၶေႇၶီးပွတ်ႉ လႄႈ ပၢင်လူင်ၶီးပွတ်ႉၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉၽႂ်ၶဝ်ႈမႃးယဝ်ႉၼႆၶႃႈၼေႃႈ တူၺ်းမီးၾွၼ်ႉလီၼႆၵေႃႈ ယႃႇလိုမ်းတဵၵ်းတိတ်းတၢမ်း သျႄးပၼ် လၢႆႉပၼ်ဢိတ်းၼိုင်ႈၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ တီႈၶဝ်ႈမႃးတူၺ်းၼႆၶႃႈၼေႃႈ။ ဢေႃႈၶႃႈ ယႃႇလိုမ်းပၼ်ဢဵၼ်ပၼ်ႁႅင်းသေၵမ်းၼႆၶႃႈၼေႃႈ။ မႂ်ႇသုင်ၶႃႈ။